မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၽူႈလူင်ႉလႅၼ်ႇ လိၵ်ႈလၢႆးပၢႆးပေႇတႆး ႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းႁႅၵ်ႈ တႃႇယုၵ်ႉမုၼ်းၸၼ်ႉပၢႆးပိင်ႇၺႃႇ။ ၵူၼ်းပၢႆႈၽေးသိုၵ်း ၸိုင်ႈတႆးပွတ်းႁွင်ႇ လူဝ်ႇတၢင်းၸွႆႈထႅမ် ၽႃႈႁူမ်ႇၶူဝ်းၼွၼ်း ၸိူဝ်းၼႆႉၶႃႈဢေႃႈ။ တႃႇယုၵ်ႉမုၼ်းၸၼ်ႉပၢႆးပိင်ႇၺႃႇမိူင်းတႆး ႁႂ်ႈၶိုၼ်ႈသၢင်ႈၶိုၼ်ႈသုင်ၼႆသေ ၽူႈလူင်ႉလႅၼ်ႇ လိၵ်ႈလၢႆးပၢႆးပေႇတႆး ႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းႁႅၵ်ႈ တီႈဝဵင်းလူင်တူၼ်ႈတီးၼႆၶႃႈဢေႃႈ။ ၵွပ်ႈဢမ်ႇဢဝ်လိၵ်ႈၸၢဝ်းၶိူဝ်းလႄႈ ဢမ်ႇဢဝ်ၵႂၢမ်းၸၢဝ်းၶိူဝ်း ႁဵတ်းပိူင်ႁဵတ်းငဝ်ႈမၼ်းၼႆလႄႈ ၵႂႃႇသွၼ်မၼ်းၶဝ် ဢဝ်ၵႂၢမ်းမၼ်းမႃးသွၼ်မၼ်းၵေႃႈ လုၵ်ႈဢွၼ်ႇႁဝ်းဢမ်ႇႁူႉလႆႈၼၼ်ႉၼႃႇ။ ပေႃးဢမ်ႇႁူႉလႆႈၼႆ ၼႂ်းပပ်ႉၼႆႉ တၢင်းႁူႉတၢင်းႁၼ် ပၼ်ဝႆႉလီထၢင်ႇႁိုဝ်ၵေႃႈယဝ်ႉ။ ပေႃးဝႃႈမဵဝ်းဢၼ်ၶဝ်ဢမ်ႇႁူႉၼၼ်ႉၼႃႇ ၶဝ်ဢမ်ႇပွင်ႇၸႂ်ၼႆၵေႃႈ မၼ်းမႃးၶဝ်ႈၼႂ်းဢွၵ်းဢေႃၶဝ်ၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်တၢင်းယၢပ်ႇတၢင်းၽိုတ်ႇလူင်တႄႉတႄႉၼႃႇ။ ပၢင်ႁူပ်ႉထူပ်းဢုပ်ႇဢူဝ်း ၵဵဝ်ႇလူၺ်ႈလွင်ႈပၢႆးပိင်ႇၺႃႇတႆးၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 19 တေႃႇထိုင်ဝၼ်းထီႉ 21 လိူၼ်တီႇသႅမ်ႇပႃႇ 2016 ၶၢဝ်းတၢင်း 3 ဝၼ်း တီႈဝတ်ႉပိတၵၢတ်ႈတႆး ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း။ ၽူႈလူင်ႉလႅၼ်ႇလိၵ်ႈလၢႆးပၢႆးပေႇတႆး တူဝ်တႅၼ်းၵေႃလိၵ်ႈလၢႆးလႄႈၾိင်ႈငႄႈတႆး ၵူႈၸႄႈဝဵင်း ဢိၵ်ႇ တူဝ်တႅၼ်းၸုမ်းတူင်ႉၼိုင်တူင်ႇဝူင်းၵူၼ်း ၵူႈၸႄႈဝဵင်း မႃးၶဝ်ႈႁူမ်ႈမွၵ်ႈပၢၵ်ႇပၢႆ။ လုင်းၶဝ်ၼႆႉ မိူဝ်ႈလဵဝ်ႁဝ်းမႃးႁဵတ်းပၢင်ၵုမ်ၼႆႉတႄႉ မၼ်းပဵၼ်တႃႇ ပၢႆးႁူႉမေႃပိင်ႇၺႃႇ မိူဝ်းၼႃႈၼႆႉ မၼ်းလူဝ်ႇပိုင်ႈဢိင်ၼိူဝ် ႁဝ်းဝႃႈ ၵႂၢမ်းၸၢဝ်းၶိူဝ်း ႁႂ်ႈလုၵ်ႈဢွၼ်ႇၶဝ် မေႃငၢႆႈငၢႆႈ လူမ်လူမ်ၸႂ်ၸႂ်ၼၼ်ႉ မၼ်းလူဝ်ႇဢဝ်ၵႂၢမ်းလုၵ်ႈဢွၼ်ႇၶဝ် ၵႂၢမ်းၶေႃႈလႂ် ၵႂၢမ်းမဵဝ်းၸိူင်ႉႁိုဝ်ၶဝ်ႁူႉၼႆ ဢဝ်ၼၼ်ႉသေ ႁဵတ်းပိူင်မၼ်းႁႄ သွၼ်ၵႂႃႇဢၼ်ၼၼ်ႉဢၼ်တၢင်းၼႆႉ ဢၼ်ၼၼ်ႉၼႆႉ မၼ်းတေၸဵဝ်းမေႃ ၸဵဝ်းၶိုတ်း ၵမ်ႇၽႃႇ တၢင်းႁူႉတၢင်းႁၼ်မၼ်း။ မိူၼ်ၼင်ႇႁဝ်းဝႃႈ တႃႇတႆးႁဝ်းၼႆႉၵေႃႈ လိၵ်ႈဢၼ်တေသွၼ်မႃးလုၵ်ႈဢွၼ်ႇၼႆႉ မၼ်းလူဝ်ႇပဵၼ် ဢဝ်လိၵ်ႈတႆးသွၼ်ၼၼ်ႉၼႃႇ။ ပေႃးဝႃႈလိၵ်ႈတႆးသွၼ် ၵႂၢမ်းတႆးၶေႃႈတႆးၵေႃႈ ၶဝ်သမ်ႉတေႁူႉၵႂႃႇသေ ၶဝ်ၵိုင်ႇၵၢင်ႇပွင်ႇၸႂ်ၼၼ်ႉၼႃႇ။ တီႈပၢင်ႁူပ်ႉထူပ်းဢုပ်ႇဢူဝ်းၼၼ်ႉ ဢုပ်ႇၵုမ်လွင်ႈလွၵ်းလၢႆး ပိူဝ်ႈတႃႇပူၵ်းပွင်ယုၵ်ႉမုၼ်း ႁႂ်ႈပၢႆးပိင်ႇၺႃႇၼႂ်းမိူင်းတႆး ၶိုၼ်ႈယႂ်ႇမႂ်ႇသုင်ၶၢဝ်းယၢဝ်း ပိူဝ်ႈတႃႇပၢႆးပိင်ႇၺႃႇၼႂ်းဝၢၼ်ႈၼႂ်းသူၼ် ၼႂ်းဝၢၼ်ႈၼႂ်းဢိူင်ႇ ၸွမ်းဝၢၼ်ႈၼွၵ်ႈၼႃးပၢင်ႇ တေႁုၼ်ႈမုၼ်းၶိုၼ်ႈယႂ်ႇမႂ်ႇသုင်မႃး ၶိုတ်းပဵင်းပိူၼ်ႈလႆႈ ၸဵမ်ၸိူဝ်းၼႆႉ။ မီးတၢင်းယၢပ်ႇဝႃႈ မေႃသွၼ်ၼႆႉ ၵမ်ႈၽွင်ႈၼႆႉ တႃႇတေၶဝ်ႈမိူဝ်းဝၢၼ်ႈၼွၵ်ႈဝၢၼ်ႈထိူၼ်ႇႁဝ်းၼႆႉၵေႃႈ မၼ်းယၢပ်ႇယၢပ်ႇယဵၼ်းယဵၼ်းတႄႉ။ ပေႃးဝႃႈမႃးတူၺ်းလွင်ႈငိုၼ်းၵမ်ႉထႅမ်ၵေႃႈ ၼိုင်ႈလိူၼ် 5-6 မိုၼ်ႇဢွၼ်ႇၵူၺ်းၼႆၵေႃႈ ပေႃးဝႃႈဢမ်ႇမီးၼမ်ႉၸႂ်တႄႉတႄႉၵေႃႈ တေဢမ်ႇၸၢင်ႈႁဵတ်းၶႃႈ။ သင်ဝႃႈမၢင်တီႈ မိူၼ်ၸိူင်ႉၼင်ႇ ႁူင်းႁဵၼ်းလူင်ပွင်ၸိုင်ႈၼႆတႄႉ ၶဝ်ပွႆႇမႃးပၼ်ယူႇ မေႃသွၼ်ၶဝ်ၼႆသေတႃႉၵေႃႈ မၼ်းမႃးယၢပ်ႇၽိုတ်ႇလွင်ႈဢၼ် ၵႂၢမ်းဢမ်ႇပွင်ႇၵၼ်ၵေႃႈလႄႈသင် မိူၼ်ၸိူင်ႉမေႃသွၼ်ၶဝ်ၵမ်ႈၽွင်ႈၵေႃႈ မႃးႁဵတ်းပၼ် ပူၼ်ႉဝူတ်ႈပူၼ်ႉဝၢတ်ႈမႃးၼႆ ပေႃး 3 ပီ ၶဝ်လူဝ်ႇၶၢႆႉမိူဝ်းမိူင်းၶဝ်လႄႈၼႆ ဢၼ်ၼႆႉၵေႃႈ မီးတၢင်းယၢပ်ႇတႄႉတႄႉၶႃႈဢေႃႈ။ ဝၼ်းထီႉ 18 လိူၼ်တီႇသႅမ်ႇပႃႇၼႆႉ ပဵၼ်ဝၼ်းႁႅင်းၵၢၼ်ယၢၼ်မိူင်းလုမ်ႈၾႃႉ International Migrant Day။ ၸုမ်းတူင်ႉၼိုင်ၾၢႆႇႁႅင်းၵၢၼ်ယၢၼ်မိူင်း ၸတ်းႁဵတ်းဝၼ်းႁႅင်းၵၢၼ်ယၢၼ်မိူင်း။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယိင်းၸမ်ႁွမ် တေမႃးႁၢႆးငၢၼ်းၼႄပၼ်ပီႈၼွင်ႉႁဝ်းၶဝ်ၶႃႈဢေႃႈ။ ပၢင်ၵႄႈဝၼ်းႁႅင်းၵၢၼ်ယၢၼ်မိူင်းလုမ်ႈၾႃႉၼႆႉ ၸတ်းႁဵတ်းတီႈႁူင်းႁေႃၸၼ်ႉၸွမ်ၵဵင်းမႂ်ႇ ယူႇၼီႇသႅပ်ႉ ၸိုင်ႈထႆး။ ၸုမ်းၶူင်းၵၢၼ်ပၢႆးယူႇလီလႄႈ ပၼ်တၢင်းႁူႉႁႅင်းၵၢၼ်ၸၢဝ်းၶိူဝ်း မႅပ်ႉ ၾွင်ႇတေးသျိၼ်း၊ ၸုမ်းၵဝ်ႉငဝ်ႈပူၵ်းပွင်သုၼ်ႇလႆႈၵူၼ်း HRDF၊ ၸုမ်းႁႅင်းၵၢၼ်ၽွမ်ႉႁူမ်ႈ WSA၊ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း MWF ၸိူဝ်းၼႆႉ ႁူမ်ႈၵၼ်ၸတ်းႁဵတ်း။ တီႈပၢင်ၵႄႈၼၼ်ႉ ဢုပ်ႇဢူဝ်းလွင်ႈပၼ်ႁႃ ဢၼ်ႁႅင်းၵၢၼ်ယၢၼ်မိူင်းၶဝ်လႆႈႁူပ်ႉထူပ်းယူႇ မိူၼ်ၼင်ႇ လွင်ႈဝတ်းဝႆႉ၊ လွင်ႈၵႃႈႁႅင်း၊ ႁဵတ်းၵၢၼ်ဢမ်ႇလႆႈငိုၼ်း၊ လွင်ႈဝႂ်ႁပ်ႉႁွင်းပၢႆးယူႇလီ၊ လွင်ႈဝႂ်ၵိူတ်ႇလုၵ်ႈဢွၼ်ႇ၊ လွင်ႈပၢႆးပိင်ႇၺႃႇလုၵ်ႈဢွၼ်ႇ၊ လွင်ႈၵူၼ်းထဝ်ႈဢမ်ႇမီးဝႂ် ၸဵမ်ၸိူဝ်းၼႆႉ။ ပီႈၼွင်ႉႁဵတ်းၵၢၼ်ႁဝ်း ဢမ်ႇဝႃႈပဵၼ်ၸၢဝ်းၶိူဝ်းဢီႈသင် ႁဵတ်းၵၢၼ်ဢႃႇၸိပ်ႈဢီႈသင် ၼႃႈၵၢၼ်ဢီႈသင်ၼႆၶႃႈၼေႃႈ။ ၶႃႈ မိူဝ်ႈႁဝ်းမႃးႁဵတ်းၵၢၼ်မိူင်းပိူၼ်ႈ ပၵ်းပိူင်ၵူတ်ႇမၢႆ ဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းၵေႃႈလူဝ်ႇႁပ်ႉႁူႉ ယွၼ်ႉဝႃႈပၵ်းပိူင်မၢႆမီႈ မၼ်းဢမ်ႇၸႂ်ႈလွင်ႈၵႆတူဝ်ၶႃႈ ပဵၼ်လွင်ႈၸိုင်တူဝ်။ ၶႃႈ သင်ဝႃႈ ယၢမ်းမိူဝ်ႈႁဝ်းၵုင်ႇတႅၵ်ႈမၼ်းၶႃႈ ယူႇလီၵိၼ်ဝၢၼ်ၼႆၵေႃႈ မၼ်းၵေႃႈပဵၼ်လွင်ႈသုၼ်ႇလႆႈသုၼ်ႇပဵၼ်ဢေႃႈ ၵဵဝ်ႇၶွင်ႈလူၺ်ႈမၢႆမီႈမိူၼ်ၵၼ်ၼႆၶႃႈၼေႃႈ။ ၶႃႈ ၶီႇလူတ်ႉၶီႇလႃးၵႂႃႇ ၵိူတ်ႇဢုပတ်ႉတိႁဵတ်ႇ မၼ်းၵေႃႈၵဵဝ်ႇၶွင်ႈလွင်ႈမၢႆမီႈမိူၼ်ၵၼ်။ ၵေႃႈၸိူင်ႉၼႆ ႁဝ်းၵေႃႈတွင်ႈႁဵၼ်းႁူႉဢဝ်။ ႁႅင်းၵၢၼ်ၼႆႉ ၶဝ်ႈပႃးၼႂ်းၽူႈၸွႆႈပူၵ်းပွင် ပၢႆးမၢၵ်ႈမီးၼႂ်းမိူင်းၼႆသေ ၸဵမ်မိူဝ်ႈ 1990 ၸုမ်းၸၢတ်ႈၸိုင်ႈလုမ်ႈၾႃႉ UN လႆႈမၵ်းမၼ်ႈဝႃႈ ဝၼ်းထီႉ 18 လိူၼ်တီႇသႅမ်ႇပႃႇၼႆႉ ပဵၼ်ဝၼ်းႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ ပၢင်တိုၵ်းၼႂ်းၵႄႈတပ်ႉသိုၵ်းတဢၢင်း TNLA လႄႈ တပ်ႉသိုၵ်းမၢၼ်ႈ။ ပၢင်တိုၵ်းၼႂ်းၵႄႈတပ်ႉသိုၵ်းတဢၢင်း TNLA လႄႈ တပ်ႉသိုၵ်းၸိုင်ႈတႆး RCSS/SSA ၼႂ်းၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇလႄႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပၢႆႈၵေႃႉႁူးၵေႃႉတၢင်း။ ပၢႆႈသိုၵ်း ၵူၼ်းတိတ်းၵၼ် ဝၼ်း 6 5 ၶမ်ႈဢေႈ 6 ၶမ်ႈၼႆႉ ၶိုၼ်းပၢႆႈမႃး။ တိုၵ်းၵၼ်ၼႆႉ ပဵၼ်သိုၵ်း ႁူႉၵုမ်ႇလႃႈၵေႃႈ ႁူႉဢႃႈ ၶဝ်မႃးယူႇတီႈႁဝ်း ပႆႇလႆႈပီၼိုင်ႈလႃႈ။ တင်ႈတႄႇဝၼ်းထီႉ 20 လိူၼ်တီႇသႅမ်ႇပႃႇ ပူၼ်ႉမႃး ၵူၼ်းဝၢၼ်ႈၼႂ်းၸႄႈဝဵင်းၼမ်ႉတူႈ ဢိူင်ႇပၢင်လူင် မိူၼ်ၼင်ႇ ဝၢၼ်ႈပၢင်လူင်၊ ဝၢၼ်ႈၼႃးၶူဝ်လႅင်၊ ဝၢၼ်ႈၼႃးသၵ်းပေႃး၊ ပၢင်သပေႇ၊ ဝၢၼ်ႈလီ၊ ဢိူင်ႇဝၢၼ်ႈလွႆ မိူၼ်ၼင်ႇ ပၢင်ၶႃး၊ ဝၢၼ်ႈလွႆ ၸိူဝ်းၼႆႉ ပွႆႇပႅတ်ႈႁိူၼ်းယေး ပၢႆႈမႃးယူႇတီႈဝၢၼ်ႈမေႃႇၵိူဝ်၊ ဝတ်ႉၵျွင်းသႃႇသၼႃႇ 2500၊ ဝတ်ႉတႃႈပူၵ်ႇ ဝဵင်းသီႇပေႃႉ၊ ဝတ်ႉၵျွင်းတႃႈတႄႉ ၸႄႈဝဵင်းသီႇပေႃႉလႄႈ မၢၼ်ႈၸၢမ် ၸႄႈဝဵင်းၼမ်ႉတူႈ။ ၼႂ်းဝဵင်းသီႇပေႃႉသၢမ်တီႈ ၵူၼ်းပၢႆႈၽေးမီးႁိမ်း 1500 သေ တီႈဝတ်ႉၵျွင်းတႃႈတႄႉသမ်ႉ မီးမွၵ်ႈ 400၊ တီႈမၢၼ်ႈၸၢမ်မီး 1000 ပၢႆ။ ၵူၼ်းပၢႆႈၽေးၵမ်ႈၼမ်တႄႉ ပဵၼ်ၼၢင်းယိင်းလႄႈလုၵ်ႈဢွၼ်ႇ။ တူၺ်းၸႂ်ႁဝ်းၶႃႈၼေႃႈ ၶႂ်ႈႁႂ်ႈသွင်ၽၢၵ်ႇၼၼ်ႉတႄႉ ၶႂ်ႈႁႂ်ႈမၼ်းလိုဝ်ႈၼေႃႈ ဢီးလူႁဝ်းဢိတ်းၼေႃႈ ႁဝ်းသမ်ႉ ဝူဝ်းၵႂၢႆးတင်းၼမ် ဢဝ်လႆႈပႅတ်ႈႁိူၼ်းယေး ဢမ်ႇမီးၽႂ်လူင် တင်းႁိူၼ်းတင်းယေးၼႆႉၼေႃႈ။ သွင်ၽၢႆႇ သွင်ၽၢႆႇ ႁႂ်ႈၶဝ်ၵိုတ်းၵၼ်ၼေႃႈ ယႃႇႁႂ်ႈလႆႈမီးထႅင်ႈလွင်ႈတိုၵ်းလွင်ႈယိုဝ်းၼေႃႈ ယႃႇၽိုတ်ႇ တီႈႁဝ်းၵေႃႈလႆႈတုၵ်းၼေႃႈ တင်းႁိူၼ်းၵေႃႈၶႂ်ႈမိူဝ်းၼႆႉၼႃႇၼေႃႈ ႁႂ်ႈၶဝ်ၸူဝ်းၵိုတ်းပၼ်ဢိတ်းၼႆၶႃႈ။ ၵူၼ်းပၢႆႈၽေး ၶႂ်ႈလႆႈတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် လိူဝ်ၼၼ်ႉ ယွၼ်ႉပဵၼ်ၶၢဝ်းၵတ်းလႄႈ ၶႂ်ႈလႆႈၽႃႈႁူမ်ႇၶူဝ်းၼွၼ်း။ ၽွင်းပၢႆႈမႃးၼၼ်ႉ ၵမ်ႈၽွင်ႈၵေႃႈ လႆႈဢဝ်ၶဝ်ႈၼမ်ႉတၢင်းၵိၼ်လႄႈ ၶူဝ်းၸပ်းတူဝ်မႃးၵူၺ်းၼႆၶႃႈဢေႃႈ။ ပီႈၼွင်ႉတႆး ၸိူဝ်းႁွတ်ႈထိုင်ၼႂ်းဝဵင်းလူင် ဢဝ်တိုဝ်ႉတၢင်းပွႆးလမ်းသေ ႁႃငိုၼ်းၵွင်ၵၢင် တႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယိင်းသႅင်ၽူႈ တေမႃးႁၢႆးငၢၼ်းၼႄပၼ်ပီႈၼွင်ႉႁဝ်းၶဝ်ၶႃႈဢေႃႈ။ ပေႃးထိုင်မႃးလိူၼ်ၸဵင်မႂ်ႇ 1 ၶမ်ႈ ပီႈၼွင်ႉတႆးႁဝ်း ဢွၼ်ႁဵတ်းပၢင်ပွႆးႁပ်ႉပီမႂ်ႇတႆး။ ၼုမ်ႇၸၢႆးၶဝ် ဢွၼ်သႂ်ႇၶူဝ်းတႆး ႁႆႇၵွင်ႈႁႆႇမွင်း ၵႃႈလၢႆးႁၢင်ႈလီ။ ၼုမ်ႇယိင်းၶဝ်ၵေႃႈ ဢွၼ်လွမ်ႉႁွပ်ႈပၼ်ႁႅင်း။ ၵမ်ႈၽွင်ႈၵေႃႈ ၶၢႆတၢင်းၵိၼ်တၢင်းယမ်ႉတႆး။ ၵူၺ်းၵႃႈ ၼႂ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး တီႈဝတ်ႉၵဝ်ႈလၵ်း တီႈဝဵင်းတႃႈၵုင်ႈ ပီၼႆႉတႄႉ ၵမ်ႈၼမ်ႁၼ်ၵူၼ်းၼုမ်ႇၶဝ် ဢွၼ်ၶၢႆသိူဝ်ႈၶူဝ်း တႃႇပဵၼ်ငိုၼ်းၵွင်ၵၢင် ၸွႆႈၵူၼ်းပၢႆႈၽေးသိုၵ်း။ မႃးၶႃႈ မႃးၶႃႈ ၶၢႆပေႃးပေႃးၶႃႈ။ မႃးၶႃႈ ပၼ်ႁႅင်းဢိတ်းၶႃႈ။ ပီၼႆႉတႄႉ ပီႈၶဝ်ၵေႃႈမီးဢၼ်ၶၢႆတၢင်းၵိၼ် ၶၢႆၶႅပ်း ယဝ်ႉၵေႃႈ ၶၢႆသိူဝ်ႈၸိူဝ်းၼႆႉ ႁႂ်ႈႁႃၵႂႃႇၶႃႈၼေႃႈ။ ပီပူၼ်ႉမႃးတႄႉၵေႃႈ ပဵၼ်ၶိင်ႇၼႆႉၵေႃႈ ပီႈၶဝ်ဢွၵ်ႇၸွမ်းတၢင်းႁႄႉၵႂႃႇ ဢလူဝ်ႇၶၢမ်ႇ။ ပီၼႆႉတႄႉ ပီႈၶဝ်ၵေႃႈ ပဵၼ်ႁဵတ်းၼၼ်ၼႃႇ။ လႆႈငိၼ်းဝႃႈ တီႈၼႆႈ ၵူၼ်းၼုမ်ႇတႆး တီႈဢၼ်ၽႅဝ်တီႈတႃႈၵုင်ႈၼႆႉၵေႃႈ တေႁႃငိုၼ်းၵွင်ၵၢင်ႁႄႉ တေၵႂႃႇၵမ်ႉၸွႆႈၵၼ် ၵူၼ်းပၢႆႈၽေးၼၼ်ႉၼႆၶႃႈၼေႃႈ။ ၶႃႈၵေႃႈ လႆႈမႃးၸွႆႈထႅမ်ၶဝ်ႁႄႉ။ တၢင်းယိူင်းဢၢၼ်း တီႈၶဝ်ၼႆႉတႄႉ ပေႃးဝႃႈၶဝ်လုၵ်ႉတီႈမိူင်းတႆးတူၺ်းၼႆၵေႃႈ ၶဝ်ၵေႃႈတေႁၼ်ဝႃႈ ၶဝ်ၼႆႉၸွၼ်ႇၼႆႉ ၶဝ်ဢမ်ႇလႆႈပၢႆႈၽိုၵ်းဝႆႉ တီႈလႆႈပၢႆႈသိုၵ်းဝႆႉ တီႈႁဝ်းဢမ်ႇ ယင်းလႆႈႁဵတ်းပွႆး တီႈဢမ်ႇၶႂ်ႈႁႂ်ႈၶဝ်ႁၼ်ထိုင်ၸိူင်ႉၼၼ်ၶႃႈ။ ဢၼ်ပီႈၶဝ်ႁဵတ်းပွႆးၵူႈပီၵူႈပီၼႆႉၵေႃႈ ထိင်းသိမ်းၽိင်ႈငႄႈႁဝ်း ၵူႈလႆႈႁႃလၢႆၵႂႃႇ။ ပေႃးဝႃႈႁဝ်းဢမ်ႇႁဵတ်းပီၼိုင်ႈၼႆၵေႃႈ တႃႇတေပဵၼ်ထႅင်ႈပီၼိုင်ႈၵေႃႈ မၼ်းတေယၢပ်ႇၸိူင်ႉၼၼ်ၶႃႈ။ ယဝ်ႉၵေႃႈ ဢၼ်ပီႈၶဝ်လႆႈႁႃငိုၼ်းၵွင်ၵၢင် တွၼ်ႈတႃႇၵူၼ်းပၢႆႈၽေးသိုၵ်းၼႆႉသမ်ႉ ဢမ်ႇၶႂ်ႈႁႂ်ႈဝႃႈ ပီႈၶဝ်လိုမ်းၶဝ် ႁႂ်ႈႁဵတ်းပျေႃႇမူၼ်ႈဝႆႉႁင်းၵူၺ်းၸိူင်ႉၼႆၶႃႈ။ ပီႈၼႆႉ ၼမ်ႉၸႂ်ပီႈၶဝ်တႄႉ မီးၶဝ်ၵူႈၶၢဝ်းယၢမ်းၶႃႈ။ လႆႈၸႂ်ဢမ်ႇလီၸွမ်းၶဝ်ၵူႈၶၢဝ်းယၢမ်းၶႃႈ။ ၵူၼ်းၼုမ်ႇၵမ်ႈၽွင်ႈ ထိုင်ၶၢဝ်းယၢမ်းတႃႇၵႅဝ်ႈမုၼ်သေတႃႉ ယွၼ်ႉဝူၼ်ႉဝႃႈ တႃႇပဵၼ်ၽွၼ်းလီတႃႇၵူၼ်းတင်းၼမ်ၼႆသေ လႆႈဢဝ်တိုဝ်ႉတၢင်းမႃးၶဝ်ႈႁူမ်ႈပၢင်ပွႆးပီမႂ်ႇတႆးၼၼ်ႉ မႃးၸွႆႈႁႃငိုၼ်းၵွင်ၵၢင် တႃႇၵူၼ်းပၢႆႈၽေးသိုၵ်း။ ၶႃႈ ပေႃးဝႃႈတႄႉ တေပဵၼ်သွင်ပီ သွင်ပွၵ်ႈၶႃႈၼေႃႈ။ မိူဝ်ႈပီၵၢႆၼႆႉ သမ်ႉပဵၼ်သိုၵ်းၵၼ်တီႈဝၢၼ်ႈႁႆးၶႃႈ။ ၶႃႈၶဝ်ၵေႃႈလႆႈ ႁဵတ်းၸိူင်ႉၼႆ လႆႈႁႃငိုၼ်းၵွင်ၵၢင်ၵဝ်ႇၶႃႈ။ မိူဝ်ႈပီၵၢႆတႄႉ ၶႃႈၵေႃႈလႆႈႁႃ တီႈသဵၼ်ႈတၢင်းၸိူဝ်းတႃႈၵုင်ႈၼႆႉၶႃႈၼေႃႈ။ ဝႃႈယဝ်ႉၵေႃႈ ပွၵ်ႈၼႆႉတႄႉ ၶႃႈၵေႃႈႁႃၼႂ်းပွႆးၶႃႈ။ စစ်ဖြစ်ပြီဆိုတာ ဆုံးရှုံးမှုတွေချည်းပဲ။ ပေႃးပဵၼ်ပၢင်တိုၵ်းၼႆ ထီႉၼိုင်ႈတႄႉ ပဵၼ်ၵူၼ်းမိူင်းၵူၺ်းၶႃႈၼႃႇ ဢၼ်ပဵၼ်ၽၢႆႇသုမ်း။ ၵမ်ႈၽွင်ႈၵေႃႈ လႆႈလူႉသုမ်းဢသၢၵ်ႈၵႂႃႇ၊ ၵမ်ႈၽွင်ႈၵေႃႈ လႆႈလူႉသုမ်းၶူဝ်းၶွင်ႁိူၼ်းယေး။ မိူၼ်ၼင်ႇတူဝ်ထူပ်းၶႃႈ မိူဝ်ႈလႆႈပၢႆႈၶဝ်ႈၼႂ်းမိူင်းၶႄႇ မိူဝ်ႈလိူၼ်ပူၼ်ႉၼၼ်ႉၶႃႈဢေႃႈ။ တူဝ်တႄႉ လႆႈၶူဝ်းၸပ်းတူဝ်ဝႆႉၶႃႈၼႃႇ၊ လႆႈပွႆႇပႅတ်ႈႁိူၼ်းယေးသေ ပၢႆႈၶဝ်ႈၼႂ်းမိူင်းၶႄႇပုၼ်ႉၶႃႈဢေႃႈ။ အိုးအိမ်ကိုစွန့်ခွာပြီးတော့သွားခဲ့ရတယ်ဗျာ ဟုတ် သွားကြရတယ်ပေါ့နော် အဲဒါကြောင့်မို့ ဟုတ်ကဲ့။ ၵွပ်ႈပိူဝ်ႈၼၼ် ပီႈၶဝ်ၵေႃႈ လႆႈတူင်ႉၼိုင် တွၼ်ႈတႃႇၶဝ် တွၼ်ႈတႃႇဢၼ်ၶႃႈ ၵႃႈႁႅင်းပီႈၶဝ်ပဵၼ်လႆႈၼၼ်ႉၼေႃႈ။ ႁႃငိုၼ်းလူႇငိုၼ်းတၢၼ်း တွၼ်ႈတႃႇၶဝ်ဢၼ်ထူပ်းၽေးၼၼ်ႉၼႃႇ။ ၶႂ်ႈယွၼ်းသင်ႇၶဝ်ၸိူင်ႉၼၼ် ယႃႇပေၸႂ်လဵၵ်ႉ ၶဝ်ၵေႃႈယူႇၸုၵ်းႁိမ်းၶဝ်ဝႆႉ ဝႆႉၸႂ်တုၵ်ႉမိူၼ်ၶဝ်ယူႇ။ ပီႈၼွင်ႉတႆးႁဝ်းၶႃႈၼေႃႈ ယူႇတၢင်းၼႂ်းၼႆႉၵေႃႈ ယႃႇပေႁႂ်ႈလိုမ်းတႆးၵၼ် ယႃႇပေႁႂ်ႈလိုမ်းၵၼ်ၶႃႈၼေႃႈ။ ၽၢႆႇၼိုင်ႈထူပ်းၽေး ၽၢႆႇၼိုင်ႈ ႁႂ်ႈလႆႈၵေႃႈၸွႆႈပၼ်သေၵမ်းၼႆၶႃႈၼေႃႈ။ ပၼ်ႁႅင်းဢိတ်းၶႃႈ ၶႃႈၶဝ်ၶႃႈ ၼိုင်ႈၵေႃႉၵၢင်တႃႇ ၵူၼ်းပၢႆႈၽေးၶႃႈ။ ၸုမ်းပီႈၼွင်ႉတႆး ၸိူဝ်းၸွႆႈထႅမ်ၸုမ်းတူင်ႇဝူင်းၵူၼ်း မိူၼ်ၼင်ႇ ၸုမ်းၵူၼ်းၼုမ်ႇ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး TYN၊ ၸုမ်းၼမ်ႉၶူင်း ၶႅၵ်ႇလီပၢင်ၸႃႉတႆး၊ ၸုမ်းၵူၼ်းၼုမ်ႇလၢႆလၢႆဝဵင်းလႄႈ သင်ႇၶႃႇၸဝ်ႈၶဝ် ဢွၼ်ႁႃၶူဝ်းၶွင်ၶဝ်ႈၼမ်ႉတၢင်းၵိၼ် ၸွႆႈထႅမ်ၵူၼ်းပၢႆႈၽေးမႃးယူႇသေတႃႉ ယွၼ်ႉပၢင်တိုၵ်းဢမ်ႇပႆႇၵိုတ်း တိုၵ်ႉပဵၼ်ယူႇလႄႈ တေႃႇထိုင်ယၢမ်းလဵဝ်တႄႉ တိုၵ်ႉလူဝ်ႇတၢင်းၸွႆႈထႅမ် ၼမ်မႃးလိူဝ်ၵဝ်ႇထႅင်ႈၼႆၶႃႈဢေႃႈ။ ငဝ်းႁၢင်ႈသဵင်ဝီႇတီႇဢူဝ်ႇ ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ႁဵတ်းဢွၵ်ႇမႃးၼႆႉ ၶဝ်ႈတူၺ်းလႆႈတီႈ ၾဵတ်ႉသ်ပုၵ်ႉ ၸိုဝ်ႈ ပၢင်လူင်ဝီႇတီႇဢူဝ်ႇ၊ ယူႇတုပ်ႉ ၸိုဝ်ႈ မိူင်းလွႆသေ ဝႅပ်ႉသၢႆႉသမ်ႉပဵၼ် panglong.org ၼႆၶႃႈဢေႃႈ။ သင်ဝႃႈၶႂ်ႈပၼ်တၢင်းႁၼ်ထိုင်ၼႆ သူင်ႇမႃးလႆႈတီႈ ဢီးမေးလ် ၸိုဝ်ႈ shan@panglong.org ၼႆၶႃႈဢေႃႈ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယွတ်ႈတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။